မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မိူင်းႁူမ်ႈတုမ်လႄႈမိူင်းၶႄႇ လႆႈမီးလွင်ႈလူင်းလၢႆးမိုဝ်းႁူမ်ႈၵၼ် ပိူဝ်ႈတႃႇၶူင်သၢင်ႈႁဵတ်းဢွၵ်ႇၼမ်ႉမၼ်းၸၢၵ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ၶူင်းၵၢၼ်ႁဵတ်းဢွၵ်ႇၵေႃႇပလၢတ်ႉသတိၵ်ႉ ပိုၼ်ၽၢဝ်ႇပိၵ်ႉ တိူဝ်ႉၶိူဝ်းၵူၼ်းႁဵတ်းၵၢၼ်ႁူဝ်ပၢၵ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ၵူၼ်းၵေႃႉၼိုင်ႈ လွမ်တေႃႉၼမ်ႉမၼ်းၸၢၵ်ႈ သူင်ႇၶၢႆမိူင်းႁူမ်ႈတုမ်လႄႈ ထုၵ်ႇၺႃးတီႉၺွပ်းၵုမ်းတူဝ် ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမိူင်းႁူမ်ႈတုမ်ၶႃႈ လႆႈမီးလွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီး ပွၵ်ႈၵမ်းယႂ်ႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈလူင်းလၢႆးမိုဝ်း ပွၵ်ႈၵမ်းႁႅၵ်ႈ ဝၢႆးလင်သေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁပ်ႉတၼ်းႁဵင်းပဵၼ်ၸွမ်ၸိုင်ႈမိူင်းႁူမ်ႈတုမ်။ ၶေႃႈထီႉသွင် လွင်ႈႁူမ်ႈမိုဝ်းၵၼ်တင်းၶွမ်ႇပၼီႇၶႄႇ။ မိူင်းႁူမ်ႈတုမ်ၶႃႈ လႆႈလူင်းလၢႆးမိုဝ်းတင်းၶွမ်ႇပၼီႇ ဢၼ်မီးၸိုဝ်ႈဝႃႈ North Petrochemical Corporation Myanmar Limited ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶွမ်ႇပၼီႇၼေႃႇမိၼီႇ ဢမ်ႇၼၼ်ၵေႃႈ ၶွမ်ႇပၼီႇဢၼ်လုၵ်ႉမႃးတီႈမိူင်းၶႄႇၼႆၼၼ်ႉယဝ်ႉၶႃႈ။ ၶေႃႈထီႉသၢမ် ယိူင်းဢၢၼ်း ပိူဝ်ႈတႃႇႁဵတ်းသၢင်ႈဢွၵ်ႇၼမ်ႉမၼ်းၸၢၵ်ႈၼႆၶႃႈဢေႃႈ။ လွင်ႈလူင်းလၢႆးမိုဝ်း ႁဵတ်းလိၵ်ႈၵိၼ်ၵႅၼ်ႇၵၼ် ၼႂ်းပွၵ်ႈၵမ်းၼႆႉတႄႉၵေႃႈ မီးယိူင်းဢၢၼ်း ပိူဝ်ႈတႃႇၶူင်သၢင်ႈႁဵတ်းဢွၵ်ႇၼမ်ႉမၼ်းၸၢၵ်ႈ ၼႂ်းပိုၼ်ႉတီႈဢၼ်ဢွၵ်ႇၼမ်ႉမၼ်း ဢၼ်မီးၸိုဝ်ႈဝႃႈ ထၢဝ်ႉသႃႇၽိၼ်ႇ ၵၢၼ်ၼီႇၼႆဢေႃႈ။ ပေႃးၶႃႈဢွၵ်ႇသဵင်ၽိတ်းဢွၵ်ႇၶႂၢင်ႉပၼ်ဢိတ်းၼိုင်ႈၶႃႈ။ ပိုၼ်ႉတီႈဢၼ်ဝႃႈမႃးၼႆႉၵေႃႈ တေလႆႈဝႃႈပဵၼ်တီႈဢၼ်မီး ၶူဝ်းႁႄႈၶူဝ်းတိုၼ်း သၽႃႇဝတီႈဢၼ်လမ်ႇလွင်ႈ တၢင်းပွတ်းတွၼ်ႈၵၢင်ၶွင်မိူင်း ဝႃႈၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ လွင်ႈၼႆႉပဵၼ်လွင်ႈတီႈဢၼ်လမ်ႇလွင်ႈ လႄႈ ဢၼ်လီပၵ်းတႃၼႆၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၢႆးၼႄၼင်ႇၼႆၶႃႈဢေႃႈ။ ပဵၼ်ၵၢၼ်ႁပ်ႉႁွင်းၼႆၶႃႈဝႃႈ ၵၢၼ်တီႈၶွမ်ႇပၼီႇၶႄႇ ယွမ်းလူင်းလၢႆးမိုဝ်းၵၼ်တင်းၸွမ်ၸိုင်ႈမိၼ်းဢွင်ႇလၢႆႇ ၼႂ်းထႃႇၼတီႈဝႃႈပဵၼ်ၸွမ်ၸိုင်ႈဝၢၼ်ႈမိူင်းၼၼ်ႉၼႆ ပဵၼ်လွင်ႈၼႄၾၢင်ႁၢင်ႈဝႃႈ ၶႄႇၼၼ်ႉယွမ်းႁပ်ႉၼႆဢေႃႈ။ ယဝ်ႉၵေႃႈ ထီႉသွင်ၼႆၶႃႈ လူဝ်ႇႁႅင်းထၢတ်ႈ ဢိင်ၼိူဝ်သၢႆငၢႆငဝ်းလၢႆးလုၵ်ႈလုမ်ႈၾႃႉ ဢမ်ႇၼိမ်သဝ်း ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉသေ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ ၸင်ႇလႆႈႁိပ်ႈၼႅတ်ႈၶုတ်းဢဝ်ၶူဝ်းႁႄႈၶူဝ်းတိုၼ်း ၼႂ်းဝၢၼ်ႈၼႂ်းမိူင်းတူဝ်ၸဝ်ႈၵဝ်ႇၼႆႉ ဢွၵ်ႇမႃးၸႂ်ႉတိုဝ်းလႄႈ သူင်ႇဢွၵ်ႇ ပိူဝ်ႈတႃႇပူၵ်းပွင်ပၢႆးမၢၵ်ႈမီး ႁႂ်ႈတိူဝ်းလီတိူဝ်းၶႅမ်ႉမႃးၼႆၶႃႈ။ ထီႉသၢမ် လွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်းမိူင်းႁူမ်ႈတုမ်။ ၶၢဝ်ႇၼႆႉၼႄႁႂ်ႈႁၼ်ဝႃႈ ၶႄႇၼႆႉၵေႃႈ ယင်းတိုၵ်ႉပဵၼ်ပီႈဢၢႆလူင် တီႈဢၼ်မီးဢႃႇၼႃႇဢေႃးၸႃႇ ၼႂ်းတွၼ်ႈပၢႆးမၢၵ်ႈမီး တီႈၼႂ်းမိူင်းႁူမ်ႈတုမ် တင်းၼမ်တင်းလၢႆ။ ပဵၵ်ႉသမ်ႉဝႃႈ သၢႆငၢႆငဝ်းလၢႆးၽၢႆႇၼႂ်းမိူင်း ယင်းဢမ်ႇပႆႇၼိမ်တႄႉတႄႉၵေႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၼႆႉ တေၸွႆႈထႅမ်ပူၵ်းပွင်ပၢႆးမၢၵ်ႈမီး တီႈၼႂ်းမိူင်းႁူမ်ႈတုမ် ႁႂ်ႈတိူဝ်းလီမႃးႁိုဝ် ဢမ်ႇၼၼ်ၵေႃႈ တေတိူဝ်းၸၢင်ႈႁဵတ်းႁႂ်ႈၶႄႇၼႆႉ မီးဢႃႇၼႃႇဢမ်ႇၼၢတ်ႈ ၼႂ်းမိူင်းႁူမ်ႈတုမ်တိူဝ်းမႃးႁိုဝ်ၼႆႉၼေႃႈ လွင်ႈၵုမ်းၵမ်ပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၼႃႇ လၢႆလၢႆၾၢႆႇတႄႉၵေႃႈ ဢွၼ်ၵၼ်ပၵ်းတႃတူၺ်းလႄႈ မီးၵႂၢမ်းထၢမ်ယူႇ။ ပီႈၼွင်ႉႁဝ်းၶႃႈလူး သမ်ႉႁၼ်ထိုင်လွင်ႈၼႆႉၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Irrawaddy တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢမ်ႇပေႃးလီၶႃႈၼေႃႈ ပူတ်းဢွၵ်ႇၽူႈႁၢပ်ႇၵၢၼ် 300 ၵေႃႉၼႆဢေႃႈ။ ၶူင်းၵၢၼ်ႁူင်းငၢၼ်းဢၼ်ႁဵတ်းဢွၵ်ႇၵေႃႇပလၢတ်ႉသတိၵ်ႉ ဢၼ်ယႂ်ႇလူင်တီႈၼႂ်းမိူင်းထႆးၶႃႈ ဢၼ်ၼႆႉၵေႃႈလႆႈပိုၼ်ၽၢဝ်ႇပိၵ်ႉၼႃႈၵၢၼ်တၢင်းငၢၼ်း ဝၢႆးလင်သေ ငိုၼ်းဢွၵ်ႇသမ်ႉၼမ် ငိုၼ်းၶဝ်ႈသမ်ႉဢေႇ ဢိင်ၼိူဝ်သၢႆငၢႆငဝ်းလၢႆး ၼမ်ႉမၼ်းၼႆႉမၼ်းၵႃႈမၼ်းပႅင်း ႁဵတ်းၸိူင်ႉၼႆၶႃႈၼေႃႈ ၵေႃႈတိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးတႄႉတႄႉဝႃႈဝႃႈ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၶုၼ်သုတ်ႇၸႂ်ၶႃႈၼေႃႈ ပဵၼ်ႁူဝ်ပဝ်ႈၶွမ်ႇပၼီႇ ဢၼ်မီးၸိုဝ်ႈဝႃႈ ၶူဝ်ႇမွတ်ႉ ၶေႃႇပေႃႇရႄးသျိၼ်း ၸမ်ၵတ်ႉ ၵေႃႈလၢတ်ႈဝႃႈ ၼမ်ႉမၼ်းၼႆႉ တေလႆႈဝႃႈပဵၼ်ဢၼ်လမ်ႇလွင်ႈ လွင်ႈယႂ်ႇတႄႉတႄႉ ငၢႆးမိူၼ်ၼင်ႇသဵၼ်ႈလိူတ်ႈယႂ်ႇၶွင်ပၢႆးမၢၵ်ႈမီးယဝ်ႉၶႃႈ။ မိူဝ်ႈဝႃႈၼမ်ႉမၼ်းၵပ်ႉၵိၼ်း ဢမ်ႇၼၼ် ၼမ်ႉမၼ်းၵႃႈၶိုၼ်ႈမႃး ပေႃးဝႃႈၼႆၸိုင်ၼႆ ၼႄႉၼွၼ်းၶႃႈ မၼ်းတိူဝ်ႉၶိူၵ်ႈတေႃႇ လၢႆလၢႆမဵဝ်း လၢႆလၢႆတွၼ်ႈ ၵမ်းလဵဝ်ယဝ်ႉ။ ဢထိၵပိူင်လူင်မၼ်းၼႆႉ ၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းၵဵဝ်ႇၵပ်းလူၺ်ႈလွင်ႈၵေႃႇပလၢတ်ႉသတိၵ်ႉလႄႈၸိူဝ်းၼႆႉ မၼ်းလႆႈပိုင်ႈဢိင်ၼမ်ႉမၼ်းၼမ်ၼႃႇၶႃႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ငိုၼ်းဢွၵ်ႇသမ်ႉၼမ် ငိုၼ်းၶဝ်ႈသမ်ႉဢေႇ ႁဵတ်းၸိူင်ႉၼႆမႃးယူႇတိၵ်းတိၵ်းလႄႈၼႆ မၼ်းၵေႃႈတိူဝ်ႉၶိူၵ်ႈၼၼ်ႉၶႃႈၼႃႇၼေႃႈ။ ထိုင်တီႈႁဵတ်းႁႂ်ႈႁူင်းၵၢၼ်ဢၼ်ၶပ်ႉၶိုင်ႁဵတ်းၼႃႈၵၢၼ်တၢင်းငၢၼ်းမႃးၶၢဝ်းတၢင်းႁိုင် 50 ပီၼႆႉ ၵႃႈလႆႈတႅပ်းတတ်းသဵၼ်ႈၸႂ်သေၵေႃႈ ပိၵ်ႉၼႆႉၼေႃႈ ပိၵ်ႉပဵၼ်တၢင်းၵၢၼ်ၵႂႃႇၼႆႉ တႄႇဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2026 ၼႆႉၼႆၶႃႈ။ ဢိင်ၼိူဝ်ႁူင်းၵၢၼ်ႁူင်းငၢၼ်းဢၼ်လႆႈပိၵ်ႉႁႄၵေႃႈ တိူဝ်ႉၶိူၵ်ႈတေႃႇၵူၼ်းႁဵတ်းၵၢၼ်ၼႆႉ မွၵ်ႈ 300 ၵေႃႉၶႃႈ။ ၸိူဝ်းၶဝ်ၵေႃႈ ယဵၼ်းပဵၼ်ၵူၼ်းဢမ်ႇမီးၵၢၼ်မီးငၢၼ်းၵႂႃႇၼၼ်ႉၼႃႇ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈၸၢႆႇပၼ်ငိုၼ်းၵႃႈယေႃႇတႅၼ်း ႁူမ်ႈတင်းမူတ်းၵေႃႈ 40 လၢၼ်ႉၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ၵေႃႈၶႂ်ႈတုၵ်းယွၼ်းႁႂ်ႈတၢင်းၾၢႆႇလူင်ပွင်ၸိုင်ႈ ၵႄႈလိတ်ႈပၼ်လွင်ႈၵႃႈၶၼ်ၼမ်ႉမၼ်း လႄႈ လွင်ႈၵပ်းၵိၼ်းၼမ်ႉမၼ်းၼႆႉ ၼင်ႇတႄႉတႄႉဝႃႈဝႃႈသေၵမ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ၵူႈသႅၼ်းသႅၼ်းၶႃႈဢေႃႈ။ ဢမ်ႇဝႃႈတေပဵၼ်ၵူၼ်းဝၢၼ်ႈ ၵူၼ်းႁႃၸဝ်ႉၵိၼ်ၶမ်ႈ ႁူမ်ႈပႃးထိုင်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ တွၼ်ႈတႃႇၶွမ်ႇပၼီႇ Cosmos Corporation ၸမ်ၵၢတ်ႇၼႆႉၶႃႈ တႄႇၵေႃႇတင်ႈမႃး မိူဝ်ႈၽွင်းပီ 2003 ၼႆၶႃႈဢေႃႈ။ ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ႁဵတ်းဢွၵ်ႇၵေႃႇၽလၢတ်ႉသတိၵ်ႉၶႃႈၼႃႇ မိူၼ်ၸိူင်ႉၼင်ႇ ထၢင်ၼမ်ႉၶႅင်ဝႃႈ ထၢင်ၼမ်ႉဝႃႈ ထၢင်ဢၼ်ၸႂ်ႉတိုဝ်းလၢႆၸိူဝ်ႉလၢႆသႅၼ်းၶႃႈၼေႃႈ ပႃးၸဵမ်ႁိူဝ်းၽလၢတ်ႉသတိၵ်ႉလႄႈ ၸိူဝ်းၼႆႉ ပေႃးယဝ်ႉၵေႃႈ သူင်ႇဢွၵ်ႇၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းပႃး ဢမ်ႇဝႃႈတေပဵၼ် ဢေႃႉသထရေးလီးယႃး ဢမေႇရိၵႃး ဢႅပ်ႉၾရိၵႃးတႂ်ႈ ၵျႃႇမၼီႇ ၶႅၼ်ႇၼႃႇတႃႇ ၶႄႇ ၵျႃႇပၢၼ်ႇ ႁူမ်ႈပႃးထိုင်မိူင်းၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ပေႃးယဝ်ႉၵေႃႈ ပွတ်းဝၼ်းဢွၵ်ႇၵၢင်လႄႈ ၸိူဝ်းၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထၢၼ်ႇသဵတ်ႉထၵိတ်ႉ တၢင်ႇဝႆႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢမ်ႇပေႃးလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၢႆငၢႆငဝ်းလၢႆးပဵၼ်ၸိူင်ႉၼႆႁေ ၵူၼ်းတီႈဢၼ်ၺႃးပူတ်းဢွၵ်ႇၵၢၼ်ၼၼ်ႉၼႆႉ ႁမ်ႉတေႁိုဝ်ႁိုဝ်ၵႂႃႇထႅင်ႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၶႃႈ မီးၵူၼ်းၵေႃႉၼိုင်ႈ လွမ်တေႃႉၼမ်ႉမၼ်းၶၢႆ တီႈမိူင်းႁူမ်ႈတုမ်လႄႈ ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢဝ်ႁူမ်ႇလူမ်ႈၶႃႈၼေႃႈ သေၵေႃႈ ႁူပ်ႉထူပ်းႁၼ်ၵႃး ဢၼ်လီထၢင်ႇထိူမ်လမ်းၼိုင်ႈ လုၵ်ႉတီႈၸႄႈဝဵင်းထွင်းၽႃၽူမ်း သေၵေႃႈ မုင်ႈၼႃႈတေၵႂႃႇတီႈၼႂ်းပိုၼ်ႉတီႈဝၢၼ်ႈ ၽြႃးၸေႇတီႇသၢမ်ဢူင်း။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈႁွင်ႉထၢမ်ၶႃႈ။ ပေႃးဝႃႈထၢမ်ယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ ဢၼ်ၵႃးလမ်းၼႆႉၶႃႈၼႃႇ တၢင်ႇမႃး မၢၵ်ႇတႅင်တဝ်ႈ သမ်ႉပေႃးတဵမ်လူင်ၵႂႃႇသဵင်ႈမူတ်းၼႆၶႃႈၼေႃႈ။ လၢတ်ႈဝႃႈတေဢဝ်ၵႂႃႇၶၢႆၼႂ်းပိုၼ်ႉတီႈ တီႈသင်ႇၶပူႇရီႇ ႁဵတ်းၸိူင်ႉၼႆၶႃႈဝႃႈၼႃႇ။ ပေႃးဝႃႈထတ်းၵႂႃႇထတ်းမႃးၼႆၵေႃႈ သမ်ႉႁူပ်ႉထူပ်းပႃးၼမ်ႉမၼ်းၼႆၶႃႈ။ တွၼ်ႈတႃႇၵူၼ်းႁေႃႈၵႃးၼႆႉတႄႉၵေႃႈ ပဵၼ်ပီႈၼွင်ႉၵူၼ်းထႆး ဢႃႇယုလႆႈ 56 ပီၼႆၶႃႈဢေႃႈ။ တၢင်ႇပႃးမႃးၼမ်ႉမၼ်းပႅၼ်ႇသိၼ်း ၵႅတ်ႉသူႁေႃး 95 ၼႆႉ 14 ၵႄႇလွၼ်ႇၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်လိတ်ႉ မၼ်းၵေႃႈ 395 လိတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ လိုၼ်းသုတ်းၵေႃႈ ယွမ်းႁပ်ႉၶႃႈဢေႃႈဝႃႈ လႆႈႁပ်ႉၸၢင်ႈတီႈပီႈၼွင်ႉၵူၼ်းမၢၼ်ႈၵေႃႉၼိုင်ႈ ႁႂ်ႈၵႂႃႇသိုဝ်ႉၼမ်ႉမၼ်းၸၢၵ်ႈ ၼႂ်းပိုၼ်ႉတီႈၸႄႈဝဵင်းထွင်းၽႃၽူမ်းၼႆႉ ၼႂ်းၵႃႈၶၼ် 1 လိတ်ႉတႃႇလႂ်ၼႆႉ 54 ဝၢတ်ႇသေၵေႃႈ မႃးၶၢႆတၢင်းၾင်ႇမိူင်းႁူမ်ႈတုမ် တေလႆႈၵႃႈၶၼ် 1 လိတ်ႉတႃႇလႂ်ၼႆႉ 70 ဝၢတ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈဝႃႈ သူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ လူၺ်ႈတီႈဢမ်ႇၽၢၼ်ႇလၢၼ်ႇတီႈဢၼ်ထုၵ်ႇမႅၼ်ႈၼႆသေၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၶႃႈ။ ပေႃးယဝ်ႉၵေႃႈ တေတိူဝ်းၶႂၢၵ်ႈၸွမ်းႁႃၵူၼ်းတီႈဢၼ်ၵဵဝ်ႇၶွင်ႈ မႃးပၼ်တူတ်ႈတၢမ်ႇသိုပ်ႇၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ ၼမ်ႉမၼ်းၼႆႉတႄႉၵေႃႈ ဢလူဝ်ႇ လမ်ႇလွင်ႈတႄႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။